မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 23 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၵူၼ်းပၢႆႈၽေးသိုၵ်း ၼႂ်းမိူင်းတႆးသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းဢွၼ်ၵၼ်ၵႂႃႇထွမ်ႇတူၺ်း ၶၢဝ်ႇငၢဝ်းလွင်ႈၵူၼ်းထဝ်ႈၵျွၵ်ႉမႄး ပၢႆႈသိုၵ်းထိုင်လႆႈၶႃႈလူႉတၢႆ။ ထဝ်ႈၸၢႆး ဢႃႇယု 79 ပီ ၵေႃႉၼိုင်ႈ ၵူၼ်းၵျွၵ်ႉမႄး ဢၼ်ပၢႆႈၽေးသိုၵ်းမႃးသွၼ်ႈယူႇဝႆႉ တီႈဝဵင်းလၢႆးၶႃႈၼႆႉ လႆႈလူႉသဵင်ႈၵႂႃႇ ယွၼ်ႉတၢင်းပဵၼ်ၵူၼ်းထဝ်ႈ ဝႃႈၼႆ။ မိူဝ်ႈထီႉ 21 လိူၼ်ၼူဝ်ႇဝႅမ်ႇပႃႇ ပီ 2021 လိူၼ် 12 လွင် 3 ၶမ်ႈ ယၢမ်းၵၢင်ၼႂ် 9 မူင်း 45 ၼႃးထီး ဢူႈထဝ်ႈၸၢင်းၵျေႃႇ ဢႃႇယု 79 ပီ ၵူၼ်းဝဵင်းၵျွၵ်ႉမႄး ဢၼ်ပၢႆႈၽေးသိုၵ်းမႃးသွၼ်ႈလိုဝ်ႈဝႆႉ တီႈဝတ်ႉၵျွင်းသလၢႆးၶုမ်ႇ ဢိူင်ႇဝၢၼ်ႈထီႇ ၸႄႈဝဵင်းလၢႆးၶႃႈ ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်းၼၼ်ႉ လႆႈလူႉသဵင်ႈၵႂႃႇ ယွၼ်ႉတၢင်းပဵၼ်ၵူၼ်းထဝ်ႈၼႆယဝ်ႉ။ ၸဝ်ႈၶူး ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း ၵေႃႇၽႄၵေႃႇႁူမ်ႈသၢင်ႈလွင်ႈငမ်းယဵၼ်သင်ႇၶႃႇ လႄႈ ၵူၼ်းမိူင်းတႆး ၸႄႈဝဵင်းလၢႆးၶႃႈ လၢတ်ႈတီႈၽူႈတွႆႇႁွၵ်ႈဝႃႈ တေလႆႈဝႃႈ တၢင်းပဵၼ်ၵူၼ်းထဝ်ႈၶႃႈယဝ်ႉ တေႁိူဝ်ႉသေသမ်ႉ ပေႃးထၢင်ႇႁၢင်ႈလႆႈယႃၵၼ်လီလီ ဢႃႇႁႃႇရၵေႃႈ တေဢမ်ႇပေႃးတဵမ်ထူၼ်ႈ သမ်ႉပဵၼ်ၵူၼ်းထဝ်ႈ လႆႈပၢႆႈမႃးႁိုင်ယဝ်ႉ ဝႃႈၼႆ။ ထဝ်ႈၸၢႆးလုင်းၸၢင်းၵျေႃႇၼႆႉ လႆႈပၢႆႈၽေးသိုၵ်း လုၵ်ႉဢဝ်တီႈဝဵင်းၵျွၵ်ႉမႄး မႃးထိုင်ဝဵင်းလၢႆးၶႃႈၼႆႉ လႆႈၶၢင်ႉၶမ်မႃးႁႃႈတီႈ လႆႈပၢႆႈဢွၵ်ႇႁိူၼ်းမႃး ၸဵမ်မိူဝ်ႈဝၼ်းထီႉ 1 လိူၼ်ထူၼ်ႈ 7 လိူၼ်ၵျူႇလၢႆႇ ပီ 2021 လိူၼ် 7 လွင် 7 ၶမ်ႈ ပီတႆးသႂ် 115 ၼီႈ ၼႂ်းၵႄႈၸုမ်းဢူၺ်းလီပွတ်းႁွင်ႇ တင်း RCSS ပိုတ်းယိုဝ်းၵၼ်တင်းၵျွၵ်ႉမႄးၼႆယဝ်ႉ။ ဝၼ်းထီႉ 21 ယၢမ်းဝၢႆးဝၼ်း 2 မူင်း လႆႈပူၼ်ႉၶၢပ်ႈတူဝ် ဢူႈထဝ်ႈၸၢင်းၵျေႃႇယဝ်ႉ လီငၢမ်း။ မၼ်းၸၢႆးၼႆႉ ပဵၼ်လုၵ်ႈၸၢႆးလုင်းပၢၼ်းလႄႈ ပႃႈၼၢႆးသူၺ်ႇ ၵူၼ်းၸႃႇတိၵျွၵ်ႉမႄး ယူႇတီႈၵေႃႇႁူမ်ႈသၢင်ႈလွင်ႈငမ်းယဵၼ်သင်ႇၶႃႇ လႄႈ ၵူၼ်းမိူင်းတႆး လႆႈၸွႆႈၵမ်ႉထႅမ်ပၼ် ပၢင်မႃႇသႃႇ ဢူႈထဝ်ႈလုင်းၸၢင်းၵျေႃႇ တႃႇသၢင်ႈငိုၼ်း 400,000 ပျႃးၼႆယဝ်ႉ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 10 လိူၼ်ဢွၵ်ႇထူဝ်ႇပႃႇ ပီ 2021 လိူၼ် 11 မႂ်ႇ 10 ၶမ်ႈ ပီႈၼွင်ႉၵျွၵ်ႉမႄး ဢၼ်လႆႈပၢႆႈၽေးသိုၵ်းမႃး ႁွတ်ႈထိုင်ဝတ်ႉသလၢႆးၶုမ်ႇ ဢိူင်ႇဝၢၼ်ႈထီႇ ၸႄႈဝဵင်းလၢႆးၶႃႈ ႁူဝ်ၵူၼ်း 70 ပၢႆ လင်ႁိူၼ်း 21 လင် ပီႈၼွင်ႉၵျွၵ်ႉမႄးၶဝ် ၽႅဝ်တီႈဝဵင်းလၢႆးၶႃႈၼႆႉ မိူဝ်ႈလိူၼ် 11 မႂ်ႇ 10 ၶမ်ႈလႄႈ ယၢမ်းလဵဝ် ထိုင်ဝႆႉတီႈၵျွင်းသလၢႆးၶုမ်ႇသေ ဢၼ်တေမႃးတႄႇဝၢၼ်ႈမႂ်ႇ တေဢမ်ႇမိူဝ်းၶိုၼ်းယဝ်ႉ။ မိူဝ်ႈလဵဝ်ၵေႃႈ တိုၵ်ႉမႅၼ်ႈၽွင်းၶပ်းၶိုင်တႃႇဝၢၼ်ႈၶဝ်ယူႇ။ ၸဝ်ႈၶူးသိုပ်ႇလၢတ်ႈၼႄထႅင်ႈၼင်ႇၼႆ။ ယၢမ်းလဵဝ် ၵူၼ်းပၢႆႈၽေးသိုၵ်း ဢၼ်ပၢႆႈၽေးသိုၵ်းမႃး ပိုင်ႈဢိင်သွၼ်ႈဝႆႉတီႈၸႄႈဝဵင်းလၢႆးၶႃႈၼႆႉ လင်ႁိူၼ်းတေမီး 150 ပၢႆ ႁူဝ်ၵူၼ်း 500 ပၢႆ တေပဵၼ်ပီႈၼွင်ႉၵူၼ်းမိူင်း ၸႄႈဝဵင်းၵေးသီး မိူင်းၵိုင်လႄႈ ၵျွၵ်ႉမႄး ၸိူဝ်းၼႆႉ ၵမ်ႈၽွင်ႈမႃးယူႇသဝ်းဝႆႉ တႄႇဝၢၼ်ႈမႂ်ႇ မီးလင်ၶႃးႁိူၼ်း 65 လင် ပဵၼ်ဝၢၼ်ႈတိုၼ်းလီၼႆယူႇယဝ်ႉ။ ၽၢႆႇပၢႆးယူႇလီဝဵင်းပၢင်လွင်း သင်ႇပိၵ်ႉဢိုတ်းၵၢတ်ႇၶိုၼ်းထႅင်ႈ 14 ဝၼ်း။ ဢိင်ၼိူဝ်တၢင်းပဵၼ်ၶူဝ်ႇဝိတ်ႉ-19 ၽႄႈလၢမ်းႁၢဝ်ႈႁႅင်းသေ ယူႇတီႈၽၢႆႇၽွင်းငမ်းလႄႈ ပၢႆးယူႇလီ သင်ႇပိၵ်ႉဢိုတ်းၵၢတ်ႇဝဵင်းပၢင်လွင်းထႅင်ႈတႃႇ 14 ဝၼ်း။ ၵူၼ်းမိူင်းမႆႈၸႂ် ၵူဝ်ၶဝ်ႈၼမ်ႉတၢင်းၵိၼ်ၶၢတ်ႇ။ ဝၼ်းထီႉ 21 လိူၼ်ၼူဝ်ႇဝႅမ်ႇပႃႇ ပီ 2021 ယူႇတီႈၽၢႆႇၽွင်းငမ်းလႄႈ ပၢႆးယူႇလီ ၸႄႈဝဵင်းပၢင်လွင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ဢွၵ်ႇလိၵ်ႈပိုၼ်ၽၢဝ်ႇဝႃႈ သိုပ်ႇပိၵ်ႉဢိုတ်းၵၢတ်ႇလူင်ဝဵင်းပၢင်လွင်းထႅင်ႈ တႃႇၶၢဝ်းတၢင်း 14 ဝၼ်း တႃႇႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉ-19 ယႃႇႁႂ်ႈၽႄႈလၢမ်းၸပ်းၵၼ်ႁႅင်း။ ယွၼ်ႉပိူဝ်ႈပိၵ်ႉဢိုတ်းဝဵင်းမႃးႁိုင်ယဝ်ႉလႄႈ ၵူၼ်းမိူင်းမႆႈၸႂ် ၵူဝ်ႁႃသိုဝ်ႉၶဝ်ႈၼမ်ႉတၢင်းၵိၼ်ယၢပ်ႇၼႆယဝ်ႉ။ ၵူၼ်းပိုၼ်ႉတီႈပၢင်လွင်း လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ ႁဵတ်းသိမ်းမီးလွၵ်ႉတၢဝ်းသေ ပိၵ်ႉဢိုတ်းမႃးၵေႃႈႁိုင်ယဝ်ႉ။ ၶိုၼ်းသိုပ်ႇပိၵ်ႉဢိုတ်းၵႂႃႇထႅင်ႈၸိူင်ႉၼႆၼႆႉ ႁဝ်းၶႃႈၵူၼ်းမိူင်း ဢွၼ်ၵၼ်ထူပ်းတၢင်းယၢပ်ႇၽိုတ်ႇတႄႉတႄႉၶႃႈဢေႃႈ။ ယွၼ်ႉဝႃႈ ၶဝ်ႈၼမ်ႉတၢင်းၵိၼ်ၸိူဝ်းၼႆႉၵေႃႈ ဢမ်ႇလႆႈသိုဝ်ႉဝႆႉၼမ်၊ ဢၼ်သိုဝ်ႉဝႆႉၸိူဝ်းၼၼ်ႉၵေႃႈ တေမူတ်းယဝ်ႉ၊ ၵူဝ်ၶဝ်ႈၼမ်ႉတၢင်းၵိၼ် ႁႃသိုဝ်ႉယၢပ်ႇၵူၺ်းၶႃႈယဝ်ႉ ဝႃႈၼႆ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉတႄႉ ဢွၵ်ႇဝႆႉဝႃႈ တႃႇတေၵႅတ်ႇၶႄႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉ-19 ၽႄႈလၢမ်းၼႆသေ တႄႇဝၼ်းထီႉ 22 လိူၼ်ၼူဝ်ႇဝႅမ်ႇပႃႇ 2021 ၼႆႉမႃး တေႃႇထိုင်ဝၼ်းထီႉ 4 လိူၼ်ထူၼ်ႈ 12 လိူၼ်တီႇသႅမ်ႇပႃႇ 2021 တႃႇၶၢဝ်းတၢင်း 14 ဝၼ်း တေသိုပ်ႇပိၵ်ႉဢိုတ်းၵၢတ်ႇဝဵင်းပၢင်လွင်းဝႆႉယဝ်ႉၵေႃႈ ႁၢၼ်ႉၼႆႉ တၢင်းၵိၼ်ၸိူဝ်းၼႆႉၵေႃႈ တေလႆႈႁဵတ်းၸွမ်းပိူင် ႁေႃႇၸွၵ်းသေ ဢဝ်မိူဝ်းၵိၼ်တီႈႁိူၼ်းယေးၽႂ်မၼ်း ဝႃႈၼႆ။ ၸွမ်းၼင်ႇၽၢႆႇၽွင်းငမ်းလႄႈ ပၢႆးယူႇလီ ၽၢႆႇတႂ်ႈၵုမ်းၵမ် ၶွင်ႇသီႇသိုၵ်းမၢၼ်ႈယိုတ်းမိူင်းၶဝ် ပိုၼ်ၽၢဝ်ႇဝႆႉၼၼ်ႉတႄႉၵေႃႈ တီႈၼႂ်းဝဵင်းပၢင်လွင်း ပိုၼ်ၽၢဝ်ႇဝႆႉတႄႉ တေႃႇထိုင်ဝၼ်းထီႉ 21 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၵူတ်ႇထတ်းႁၼ် ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 မီး 2,300 ပၢႆ လူႉတၢႆ 23 ၵေႃႉ၊ ယၢမ်းလဵဝ် တိုၵ်ႉၸူတ်းယႃဝႆႉ 25 ၵေႃႉယဝ်ႉ ဝႃႈၼင်ႇၼႆၶႃႈဢေႃႈ။ ၶႄႇတေပိုတ်ႇၽုၺ်ႇၽၵ်းတူလႅၼ်လိၼ် ၸိၼ်းသၢၼ်းၵျေႃႇ တႃႇတေႃႉသူင်ႇသိုဝ်ႉၶၢႆၶူဝ်း။ ၾင်ႇမိူင်းၶႄႇ တေၸၢမ်းပိုတ်ႇၽၵ်းတူ ၵၢၼ်ၵႃႉၶၢႆလႅၼ်လိၼ်တႆးၶႄႇ တူၺ်းတီႈ ၸိုၼ်းသၢၼ်းၵျေႃး ၼႂ်းၸႄႈဝဵင်းမူႇၸေႊၼၼ်ႉ တေတေႃႉၶူဝ်းၵုၼ်ႇတူၺ်း ဝႃႈၼႆ။ မိူဝ်ႈၼႂ်းဝၼ်းထီႉ 23 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼႆႉ ယူႇတီႈၽၢႆႇၸဝ်ႈၼႃႈတီႈ တၢင်းၾင်ႇမိူင်းၶႄႇ တေၸၢမ်းပိုတ်ႇတေႃႉၶူဝ်းၵုၼ်ႇ တူၺ်းတီႈၽၵ်းတူမိူင်းလႅၼ်လိၼ်တႆးၶႄႇ ၸိုၼ်းသၢၼ်းၵျေႃး ဢၼ်တိတ်းၸပ်းၵၼ်တင်း ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇၼႆယဝ်ႉ။ ၸဝ်ႈၵႃးလူင်မူႇၸေႊၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ လႆႈငိၼ်းဝႃႈ တၢင်းၾင်ႇမိူင်းၶႄႇၶဝ် တေပိုတ်ႇၽုၺ်ႇတူၺ်း တီႈၽၵ်းတူၸိုၼ်းသၢၼ်းၵျေႃးၼႆႉၶႃႈဢေႃႈ။ တႄႇမိူဝ်ႈၽုၵ်ႈၼႆႉၶႃႈ ႁဝ်းၶႃႈ တေႁေႃႈၵႃးၶဝ်ႈၵႂႃႇတူၺ်းၶႃႈဢေႃႈ မိူဝ်ႈၽုၵ်ႈၼႆႉ။ ၼႂ်းဝၼ်းသွင်ဝၼ်းၼႆႉ တၢင်းမိူင်းၶႄႇၶဝ် တေၸၢမ်းတူၺ်းၵူၺ်း ပႆႇပိုတ်ႇပဵၼ်တၢင်းၵၢၼ်။ သင်ဝႃႈပိုတ်ႇတူၺ်း ပၼ်တေႃႉၵုၼ်ႇၶဝ်ႈဢွၵ်ႇတူၺ်းယဝ်ႉ မၼ်းဢူဝ်းၶေးယူႇ ၼႂ်းဝၼ်းထီႉ 25 ၼႆႉ တေလႅပ်ႈပိုတ်ႇတႄႉယူႇ ပေႃးဢဝ်ပိူဝ်ႇသဵၼ်ႇမၼ်းဝႃႈတႄႉ။ လွင်ႈတေပိုတ်ႇၼႆႉ ၶႂ်ႈဝႃႈၼမ်ဝႆႉၶႃႈဢေႃႈ ဝႃႈၼႆ။ ဢၼ်ပိုတ်ႇၽၵ်းတူလႅၼ်လိၼ်ၸၢမ်းတူၺ်းၼႆႉၵေႃႈ ပဵၼ်တႃႇဢဝ်ၶူဝ်းၵုၼ်ႇၵႂႃႇလႅၵ်ႈၵၼ်တီႈလႅၼ်လိၼ်ဝႆႉ ပႆႇပၼ်လူတ်ႉၵႃးတၢင်းမိူင်းမၢၼ်ႈမိူင်းတႆး ၶဝ်ႈၵႂႃႇသူင်ႇၶူဝ်းထိုင်ၼႂ်းမိူင်းၶႄႇ တေဢဝ်ၵႃးတၢင်းမိူင်းၶႄႇမႃးႁပ်ႉၶူဝ်းတီႈၽၵ်းတူလႅၼ်လိၼ်ၵူၺ်း ဝႃႈၼႆ။ တၢင်းၾင်ႇမိူင်းၶႄႇတႄႉ ၶဝ်တေၸၢမ်းတူၺ်းလွင်ႈယုၵ်ႉၶၢႆႉၶူဝ်းၵုၼ်ႇ ဢၼ်လုၵ်ႉတၢင်းမိူင်းမၢၼ်ႈမိူင်းတႆးၼႆႉ ၶဝ်ႈၵႂႃႇၸူးၶဝ်။ ၶဝ်တေဢဝ်ၵႃးၶဝ်တၢင်းၾင်ႇပုၼ်ႉ မႃးႁပ်ႉဢဝ်ၶူဝ်းၵုၼ်ႇတၢင်းၼႆႉ။ မၢႆထိုင်တႄႉ ၶူဝ်းၵုၼ်ႇၵူၺ်း တေႃႉၶဝ်ႈလႆႈ ၸဵမ်ၵူၼ်းၸဵမ်ၵႃးလူင် ၸိူဝ်းၼႆႉ ဢမ်ႇၶဝ်ႈလႆႈ။ တေလႆႈလႅၵ်ႈၶူဝ်းၵုၼ်ႇၵၼ်တီႈၽၵ်းတူၼၼ်ႉၶႃႈဢေႃႈ။ လႆႈငိၼ်းဝႃႈ တၢင်းၾင်ႇမိူင်းၶႄႇတႄႉ ႁၢင်ႈႁႅၼ်း တူဝ်ႈတၼ်းဝႆႉယဝ်ႉ တႃႇတေႁပ်ႉၶူဝ်းၵုၼ်ႇတၢင်းၼႆႉ။ ၵူၺ်းၵႃႈ တၢင်းၼႆႉသမ်ႉ ပႆႇမီးသင်လၢၵ်ႇလၢႆးႁၢင်ႈႁႅၼ်းသင်ၶႃႈ ၸဝ်ႈၵႃးလူင်သိုပ်ႇလၢတ်ႈၼႄၼင်ႇၼႆ။ လိူဝ်ၼၼ်ႉ ယင်းလႆႈငိၼ်းထႅင်ႈဝႃႈ ၽၵ်းတူၸိုၼ်းသၢၼ်းၵျေႃးၼႆႉ ပဵၼ်တႃႇဢဝ်ၶူဝ်းမိူင်းမၢၼ်ႈမိူင်းတႆး သူင်ႇၶဝ်ႈမိူင်းၶႄႇသေ ၶူဝ်းဢၼ်လုၵ်ႉမိူင်းၶႄႇမႃးသမ်ႉ တေသူင်ႇၶဝ်ႈတၢင်းၽၵ်းတူၸေႈၵဝ်ႇႁေႃၶမ်း ဝႃႈၼႆ။ ၸဝ်ႈၶူဝ်းၵုၼ်ႇၶဝ်မူႇၸေႊ လၢတ်ႈတီႈၽူႈတွႆႇႁွၵ်ႈဝႃႈ ႁဝ်းၶႃႈၵေႃႈ လႆႈငိၼ်းၸိူင်ႉၼၼ်ၵူၺ်းၵႃႈ ၽၵ်းတူၸိုၼ်းသၢၼ်းၵျေႃးၼႆႉ တေတေႃႉၶူဝ်းတၢင်ႇမိူင်းႁူမ်ႈတုမ်ၼႆႉၵူၺ်း တီႈၽၵ်းတူၸေႈၵဝ်ႇ တေတေႃႉၶူဝ်းၵုၼ်ႇ တၢင်းမိူင်းၶႄႇၶဝ်ႈမႃးၼႆၶႃႈ။ ယွၼ်ႉဝႃႈ သွင်ၽၵ်းတူ ဢၼ်ၼိုင်ႈတေႁဵတ်းဢိမ်ႇပွတ်ႉ ဢၼ်ၼိုင်ႈတေႁဵတ်းဢဝ်ႉပွတ်ႉ ၸိူဝ်းၼႆႉၶႃႈယဝ်ႉ။ တေႁဵတ်းႁႂ်ႈမၼ်းၵႂၢင်ႈၶႂၢင် ယႃႇႁႂ်ႈၵူၼ်းၶိုၼ်းၶွၼ်ႈၼမ် ၸိူဝ်းၼႆႉၼႆ။ ၵူၺ်းၵႃႈ လွင်ႈၼႆႉ ပဵၼ်တႄႉဢမ်ႇပဵၼ်တႄႉ ဢၼ်ဝႃႈၼၼ်ႉ တေလႆႈပႂ်ႉတူၺ်းသၢႆငၢႆမၼ်းၶႃႈဢေႃႈ ဝႃႈၼႆ။ ထႅင်ႈလွင်ႈၼိုင်ႈတႄႉ ယူႇတီႈၸဝ်ႈၵုၼ်ႇတၢင်းမူႇၸေႊ ဢွၼ်ၵၼ်လၢမ်းၶၢတ်ႈဝႃႈ ယွၼ်ႉၾင်ႇမိူင်းၶႄႇ ၶႂ်ႈသိုဝ်ႉတႅင်ၸမ်ပူႁႅင်းသေ တေပိုတ်ႇႁပ်ႉသိုဝ်ႉတႅင်ၵမ်းၼိုင်ႈၵူၺ်း။ ဝၢႆးလင် ၶူဝ်းၵုၼ်ႇဢၼ်ၶဝ်ၶႂ်ႈလႆႈၼၼ်ႉ လႆႈတဵမ်ယဝ်ႉၵေႃႈ ၶဝ်ၸင်ႇပိၵ်ႉၽၵ်းတူၶိုၼ်း ဝႃႈၼႆၵေႃႈမီး။ ၵမ်ႈၼမ် ၶူဝ်းၵုၼ်ႇဢၼ်လုၵ်ႉတၢင်းမိူင်းတႆး မိူင်းႁူမ်ႈတုမ် တေႃႉၶဝ်ႈတၢင်းမိူင်းၶႄႇသမ်ႉ ပဵၼ်မၢၵ်ႇမႆႉ ၶဝ်ႈထူဝ်ႇ ၶဝ်ႈၵၢပ်ႇ ၸဵမ်ၸိူဝ်းၼႆႉ ဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။